မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈ ၶေႃႈတၵ်ႉၼၢႆ မေႃလူင် မေႃတွၵ်ႇ ၸိုဝ်ႈသဵင်ယႂ်ႇ ၸၼ်ႉလူၵ်ႈလုမ်ႈၾႃႉ သီႇၵေႃႉသီႇၵူၼ်း ဢၼ်တၵ်ႉၼၢႆဝႆႉ လွင်ႈတၢင်းဢၼ်တေၵိူတ်ႇၶိုၼ်ႈ ၼႂ်းပီ 2025 ၼႆၶႃႈဢေႃႈ။ ၶေႃႈတၵ်ႉၼၢႆၶဝ်ၼၼ်ႉ မီးဝႃႈၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ ယဝ်ႉၵေႃႈ မီးဢၼ်လႂ်ၽွင်ႈၶႃႈၼေႃႈ တီႈဢၼ်မိူၼ်ၵၼ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ဢွၼ်တၢင်းပိူၼ်ႈသုတ်းသုတ်းတႄႉၵေႃႈ ၶႃႈတေယွၼ်းဢွၼ်ဢဝ် ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်း မေႃလူင် မေႃတွၵ်ႇ ၸိုဝ်ႈသဵင်ယႂ်ႇ လိုဝ်းလင် တင်းသီႇၵေႃႉၼႆႉၼႆၶႃႈၼေႃႈ။ ၶႃႈၼႆႉၵေႃႈ တေၸႅၼ်ႇဝႆႉ ၶႅပ်းႁၢင်ႈၶႃႈၼေႃႈ တႄႇ 1 2 3 4 ၵႂႃႇၼၼ်ႉယဝ်ႉၶႃႈ။ ဢွၼ်တၢင်းပိူၼ်ႈၼႆႉၶႃႈၼေႃႈ ႁဝ်းမႃးလဵပ်ႈႁဵၼ်းတူၺ်း ပႃႇပႃႇဝၢၼ်ႇၵႃႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ် မေႃလူင်တႃပွတ်ႇ ၸၢဝ်းပင်းၵလီးၶႃႈ။ ၼႆႉၵေႃႈ လပ်းတႃလိုမ်းမိူင်းၵႂႃႇယဝ်ႉၼႆၶႃႈ။ ၵေႃႉထီႉသွင်ၶႃႈ ၸိုဝ်ႈႁွင်ႉဝႃႈ ၼွတ်ႉသတႃႇတႃႇမုတ်ႉ ပဵၼ်မေႃလူင် ဢၼ်ၸိုဝ်ႈသဵင်ယႂ်ႇလိုဝ်းလင် ၸၢဝ်းၾရင်ႇသဵတ်ႈ မိူဝ်ႈၽွင်းပီ 616။ ထီႉသၢမ်ၶႃႈ ဢႃႇထူတ်ႉ သႃႇလူဝ်ႇမေႇ ဢၼ်ၼႆႉၵေႃႈ ပဵၼ်ၽူႈလူင်ႉလႅၼ်ႇ ၵဵဝ်ႇၵပ်းလူၺ်ႈလွင်ႈပၢႆးၸႂ် ၸၢဝ်းပရႃႇၸိလ်း ဢႃႇယုဢသၢၵ်ႈမီး 38 ပီ။ ထႅင်ႈၵေႃႉၼိုင်ႈသမ်ႉပဵၼ် ၼီႇၶူဝ်ႇလတ်ႉ ဢူဝ်ႇၸူႇလႃႇ ၼႆၶႃႈၼေႃႈ။ ဢူဝ်ႇၸူႇလႃႇ ဢၼ်ၼႆႉၵေႃႈ ပဵၼ်ၾၢႆႇပၢႆးၸႂ် ၸၢဝ်းဢင်းၵိတ်ႉ ဢႃႇယု 38 ပီၼႆၶႃႈ။ ၶဝ်တင်းသီႇၵေႃႉၼႆႉၵေႃႈ လႆႈမႃးတၵ်ႉၼၢႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းတီႈဢၼ်ၵိူတ်ႇၶိုၼ်ႈ ၼႂ်းပီ 2025 ၼႆႉဝႃႈၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶေႃႈတၵ်ႉၼၢႆၶွင် ပႃႇပႃႇဝၢၼ်ႇၵႃႉၼႆၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလွင်ႈ ပႃႇပႃႇဝၢၼ်ႇၵႃႉၼႆ ယုမ်ႇယမ်ဝႃႈ ပီႈၼွင်ႉၶႃႈၵေႃႈ တေယၢမ်ႈငိၼ်းၸိုဝ်ႈငိၼ်းသဵင်ယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈပဵၼ်ၵူၼ်းမီးၸိုဝ်ႈသဵင်ယႂ်ႇ လိုဝ်းလင် ၵဵဝ်ႇလူၺ်ႈလွင်ႈၵၢၼ်တၵ်ႉၼၢႆ ဢၼႃႇၵၢတ်ႈ ဢၼႃႇၶူတ်ႉ ႁဵတ်းၸိူင်ႉၼႆသေၵေႃႈ ၶဝ်ၼႆႉၵေႃႈ ယၢမ်ႈတၵ်ႉၼၢႆ လွင်ႈတၢင်းဢၼ်လွင်ႈယႂ်ႇလွင်ႈယႂ်ႇ ႁႄႉၵေႃႈ လႆႈၵိူတ်ႇၶိုၼ်ႈပဵၼ်တႄႉ မိူဝ်ႈပူၼ်ႉမႃးၸိူင်ႉၼႆၶႃႈဢေႃႈၼႃ။ ႁႄႉလႄႈ လွင်ႈတၢင်းပိူင်ပဵၼ် မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ဢၼ်လႆႈၵိူတ်ႇၶိုၼ်ႈ ၽႅၼ်ႇလိၼ်ဝႆ 7.7 ရိၵ်ႉတိူဝ်ႇ တီႈမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၵေႃႈ ၶဝ်လႆႈတၵ်ႉၼၢႆဝႆႉပႃး မိူၼ်ၵၼ် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈၼေႃႈ ၼႂ်းပီ 2025 ဢၼ်တီႈဢမ်ႇပႆႇၵိူတ်ႇၶိုၼ်ႈသေ ၶဝ်တၵ်ႉၼၢႆဝႆႉၼၼ်ႉ သမ်ႉပဵၼ်ဢီႈသင်ၼႆ ၶဝ်လၢတ်ႈဝႃႈ တေၸၢင်ႈၵိူတ်ႇပၢင်တိုၵ်း တၢင်းပွတ်းတွၼ်ႈယူးရူပ်ႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇပဵၼ်ပၢင်တိုၵ်းၵေႃႈ မၼ်းတေမီးလွင်ႈသုၵ်ႉယုင်ႈဢွၼ်ႇၵဝ်းမႃး ႁဵတ်းၼႆၶႃႈ။ ၾၢႆႇၼိုင်ႈၵေႃႈ လွင်ႈလူႉၵွႆၵူၼ်ႇပင်းၶွင်ပၢႆးမၢၵ်ႈမီး လူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းတေၸၢင်ႈႁဵတ်းႁႂ်ႈငဝ်းလၢႆးပၢႆးမၢၵ်ႈမီး လူၵ်ႈဢမ်ႇပေႃးလီ ႁဵတ်းၼႆၶႃႈၼႃ။ ၼွၵ်ႈလိူဝ်သေၼၼ်ႉၼႆ ၶဝ်ၼႆႉၵေႃႈ ယင်းလၢတ်ႈထႅင်ႈဝႃႈ မၼ်းတေၸၢင်ႈႁဵတ်းႁႂ်ႈၵိူတ်ႇၶိုၼ်ႈပိူင်ပဵၼ် သိုၵ်းၵမ်ႇၽႃႇ ပွၵ်ႈၵမ်းသၢမ်လႆႈမိူၼ်ၵၼ် ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၶေႃႈတၵ်ႉၼၢႆၶွင် ပႃႇပႃႇဝၢၼ်ႇၵႃႉၶႃႈၼႃ။ ၵမ်းၼႆႉ ႁဝ်းၶႃႈမႃးထွမ်ႇထႅင်ႈ ၶေႃႈတၵ်ႉၼၢႆၶွင် မေႃလူင်ၸိုဝ်ႈသဵင်ယႂ်ႇ ၸၢဝ်းၾရင်ႇသဵတ်ႈၶႃႈ ဢၼ်မီးၸိုဝ်ႈဝႃႈ ၼွတ်ႉသတႃႇတႃႇမုတ်ႉ ၼႆၶႃႈၼေႃႈ။ ၶဝ်ၼႆႉၵေႃႈ ယၢမ်ႈတၵ်ႉၼၢႆ လွင်ႈတၢင်းတီႈတေၵိူတ်ႇၶိုၼ်ႈပဵၼ် ၼႂ်းပီ 2025 ၼႆႉဝႃႈ မိူင်းဢင်းၵိတ်ႉၼႆႉၶႃႈၼေႃႈ တေၸၢင်ႈထုၵ်ႇၺႃးပိူၼ်ႈတိုတ်ႉၸၼ်ဢဝ် ၶဝ်ႈၸူးဝူင်းပၢင်တိုၵ်းသိုၵ်းလႆႈ ႁဵတ်းၼႆၶႃႈဢေႃႈ။ မၼ်းတေၸၢင်ႈမီးလွင်ႈမိူၼ်ၼင်ႇဝႃႈ တႅၵ်ႇၸၢတ်ႈၵၼ် တၢင်းႁၼ်ထိုင်ဢမ်ႇမိူၼ်ၵၼ် လွင်ႈသုၵ်ႉသၵ်ႉၽၢႆႇၼႂ်းၵူၺ်းဢမ်ႇၵႃးၼႆ မိူင်းႁိမ်းႁွမ်းၽၢႆႇၼွၵ်ႈၵေႃႈ မိူၼ်ၸိူင်ႉဝႃႈ ဢမ်ႇႁၼ်လီႁေၵေႃႈ မီးလွင်ႈသုၵ်ႉသၵ်ႉႁၢင်ႈၸိူင်ႉၼႆၵေႃႈ ၸၢင်ႈၵိူတ်ႇၶိုၼ်ႈပဵၼ်လႆႈၼႆၶႃႈၼေႃႈ။ တၢင်းပွတ်းတွၼ်ႈမိူင်းဢင်းၵိတ်ႉလႄႈ တင်းၵုၼ်ယူးရူပ်ႉၼႆၶႃႈ။ လိူဝ်သေၼၼ်ႉၵေႃႈ တေၸၢင်ႈမီးတၢင်းပဵၼ်လူင်ၽႄႈတိူၼ်းမႃး တၢင်းပဵၼ်လူင်ပေႃႇမႃး ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉပဵၼ်ၵေႃႉထီႉသွင်။ ၵမ်းၼႆႉ ႁဝ်းၶႃႈမႃးတူၺ်း ၵေႃႉထီႉသၢမ်ၶႃႈ။ ဢၼ်ၼႆႉသမ်ႉပဵၼ်ၵူၼ်းလူင်ႉလႅၼ်ႇၾၢႆႇပၢႆးၸႂ်ၶႃႈၼေႃႈ ၸၢဝ်းပရႃႇၸိလ်း ဢႃႇထူတ်ႉ သႃႇလူဝ်ႇမေႇ ဢႃႇယု 38 ပီ။ ဢၼ်ၼႆႉပိူၼ်ႈယင်းတိုၵ်ႉမီးဢသၢၵ်ႈသၢႆၸႂ်ၶႃႈၼႃ။ ဢၼ်ၼႆႉၵေႃႈလႆႈၸိုဝ်ႈဝႃႈ ၶဝ်ၼၼ်ႉၼႆႉ ပဵၼ်ၵူၼ်းတီႈလူင်ႉလႅၼ်ႇလႄႈတၵ်ႉၼၢႆမႅၼ်ႈမႃးယဝ်ႉလၢႆလၢႆလွင်ႈ ႁဵတ်းၼႆၼၼ်ႉၼႃႇ။ ၶဝ်ၼႆႉၵေႃႈလႆႈတၵ်ႉၼၢႆဝႃႈ ၼႂ်းပီ 2025 ၼႆႉ တေၸၢင်ႈၵိူတ်ႇၶိုၼ်ႈပိူင်ပဵၼ် ပၢင်တိုၵ်းသိုၵ်းပွၵ်ႈၵမ်းမႂ်ႇ တီႈဢၼ်တေၵိူတ်ႇၶိုၼ်ႈလႆႈၸိူင်ႉၼႆဢေႃႈ။ ဢွၼ်ၼႃႈၼႆႉ ၶဝ်ၼႆႉၵေႃႈ ယၢမ်ႈတၵ်ႉၼၢႆ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ၽေးသၽႃႇဝ လႄႈ ၽေးယေႃးၵႃႇတၢင်းပဵၼ်ၼေႃႈ တၢင်းပဵၼ် ၶူဝ်ႇဝိတ်ႉ-19 ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼႃႇ။ ၶဝ်ၼႆႉၵေႃႈ လၢတ်ႈဝႃႈ ၼႂ်းပီၼႆႉၼႆႉၶႃႈၼႃႇ ၼႂ်းပီ 2025 ၼႆႉၼႆႉ တေၸၢင်ႈမီး လွင်ႈႁိမ်ၸိင်းၵၼ် လွင်ႈထႅၵ်ႉၼူဝ်ႇလူဝ်ႇၵျီႇ လွင်ႈၶိူင်ႈၸႂ်ႉၶူဝ်းတိုဝ်း လွင်ႈၶူဝ်းတိုၼ်းသၽႃႇဝ ဝႃႈသင်ဝႃႈၸိူဝ်းၼႆႉၶႃႈ။ ပႃးၸဵမ်လွင်ႈသိုၵ်းၵမ်ႇၽႃႇၼႆ ၸိူဝ်းၼႆႉၵေႃႈ တေၸၢင်ႈၵိူတ်ႇၶိုၼ်ႈပဵၼ်လႆႈမိူၼ်ၵၼ်ၼႆၶႃႈဝႃႈၼႃႇ။ သိုၵ်းၵမ်ႇၽႃႇ ၽွၵ်ႈၵမ်းသၢမ် ဢၼ်ဝႃႈၼႆႉၵေႃႈ ဢမ်ႇပဵၼ်မႃးလႆႈ ဢၼ်ဝႃႈၼႆႉ ဢမ်ႇၸၢင်ႈဝႃႈ မီးတိုဝ်ႉတၢင်းတီႈတေၸၢင်ႈၵိူတ်ႇၶိုၼ်ႈပဵၼ်လႆႈယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၵေႃႉၼိုင်ႈၶႃႈ။ ၼႆႉၵေႃႈပဵၼ်ၾၢႆႇလူင်ႉလႅၼ်ႇပၢႆးၸႂ်မိူၼ်ၵၼ် ၸိုဝ်ႈႁွင်ႉဝႃႈ ၼီႇၶူဝ်ႇလၢတ်ႉ ဢူဝ်ႇၸူႇလႃႇ ဢႃႇယု 38 ပီၶႃႈ။ ဢၼ်ၼႆႉၵေႃႈပဵၼ်ၸၢဝ်းဢင်းၵိတ်ႉၶႃႈၼေႃႈ။ မၼ်းၸၢႆးယူႇတီႈလွၼ်ႇတွၼ်ႇၼႆၶႃႈ။ မၼ်းၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ ၼႂ်းပီ 2025 ၼႆႉၶႃႈ ပဵၼ်ပီတီႈၶၢတ်ႇလွင်ႈမႅတ်ႉတႃႇၵရုၼႃႇ တေႃႇလူၵ်ႈလုမ်ႈၾႃႉလူင်ၼႆႉယဝ်ႉ ႁဵတ်းၸိူင်ႉၼႆၼႃႇ။ ၶဝ်တေႁၼ်လႆႈဝႃႈ လွင်ႈႁၢဝ်ႈႁႅင်း လွင်ႈႁၢႆႉၶႅမ်ႉ ဢၼ်ဝႃႈၼႆႉ မၼ်းတေၸၢင်ႈၵိူတ်ႇၶိုၼ်ႈမႃး လႄႈ လွင်ႈႁုၵ်ႉႁၢႆႉ ဢၼ်ၵူၼ်းတေႃႇၵူၼ်း ႁဵတ်းတေႃႇၵၼ်ၸိူဝ်းၼႆႉၵေႃႈ တေတိူဝ်းၼမ်မႃးၼေႃႈ။ မၼ်းတေမီးလွင်ႈတၢင်းႁၼ်ထိုင်ဢမ်ႇမိူၼ်ၵၼ် ပေႃးယဝ်ႉၵေႃႈ ဢမ်ႇဝႃႈတေပဵၼ်လွင်ႈထဵင်မေႃးၵၼ် ၵႄႈလွင်ႈသႃႇသၼႃႇႁႃႉ ပႃးၸဵမ်လွင်ႈႁၵ်ႉၸိူဝ်ႉၸၢတ်ႈၽႂ်မၼ်းၼႆၸိူဝ်းၼႆႉ တေတိူဝ်းၼမ်မႃး ယဝ်ႉၵေႃႈ လွင်ႈႁဵတ်းတီႈၵၢၼ်လႄႈ ၸိူဝ်းၼႆႉၵေႃႈ တေၸၢင်ႈမီးမႃး ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၼႆ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉၼေႃႈ။ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇထွမ်ႇငၢဝ်း မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉၼႆ ပေႃးဝႃႈပဵၼ်ၵူၼ်းပၢႆႈၽေးလႄႈ ၸိူဝ်းၼႆႉၶႃႈၼေႃႈ ပိူၼ်ႈၵေႃႈဝႃႈႁႂ်ႈမီးမႅတ်ႉတႃႇတေႃႇၵၼ် ႁႂ်ႈၸွႆႈထႅမ်ၵၼ် သုၼ်ႇလႆႈၵူၼ်းတေႃႇၵူၼ်း ၼင်ႇၵၼ်ႁႂ်ႈၼႆ ၸွင်ႇမႅၼ်ႈႁႃႉ။ မိူဝ်ႈလဵဝ်ၼႆႉၼႆ လၢႆလၢႆမိူင်း ပႃးၸဵမ်မိူင်းမႁႃႇဢမ်းၼၢတ်ႈၼႆ ပိူၼ်ႈဢဝ်ၵူၼ်းပၢႆႈၽေးယဝ်ႉၶႃႈၼႃႇ။ ပေႃးဝႃႈဝတ်းဝႆႉဢမ်ႇတဵမ်ထူၼ်ႈႁႃႉသင်ႁႃႉၼႆ ပိူၼ်ႈၼႆႉၵေႃႈ ၵုမ်းၵမ်တူဝ် ယဝ်ႉၵေႃႈ သူင်ႇပွၵ်ႈမိူင်း သူင်ႇဢွၵ်ႇမိူင်းၶိုၼ်းတိၵ်းတိၵ်းယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈႁၼ်မႃးယဝ်ႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸင်ႇဝႃႈၼၼ်။ ၼွၵ်ႈလိူဝ်သေၼၼ်ႉၼႆ ၶဝ်ၼႆႉၵေႃႈယင်းလၢတ်ႈထႅင်ႈဝႃႈ သိုၵ်းၵမ်ႇၽႃႇလူင်ပွၵ်ႈၵမ်းသၢမ်ၼႆႉ တေၸၢင်ႈၵိူတ်ႇၶိုၼ်ႈလႆႈ ၼႆဝႃႈ။ ပေႃးမႃးတူၺ်းတွၼ်ႈၼႆႉၵေႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈလႃႇ ငဝ်းလၢႆးလွင်ႈသိုၵ်းၵမ်ႇၽႃႇၼႆႉၼႆၼေႃႈ။ မေႃလူမေႃတွၵ်ႇတင်းသီႇၵေႃႉၼႆႉၶႃႈၼႃႇ ဢၼ်ဢႃႇယုဢသၢၵ်ႈၶဝ်ၵေႃႈ ဢမ်ႇပဵင်းၵၼ် ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၸိူဝ်းၵေႃႈ လပ်းတႃလိုမ်းမိူင်းၵႂႃႇယဝ်ႉ၊ မၢင်ၸိူဝ်းမၢင်ၵေႃႉၵေႃႈၼႆ တိုၵ်ႉမီးဢသၢၵ်ႈသၢႆၸႂ်ယူႇ။ ယဝ်ႉၵေႃႈ ၶဝ်ၼႆႉၵေႃႈ ဢမ်ႇၸႂ်ႈၵူၼ်းမိူင်းလဵဝ်ၵၼ်ၶႃႈၼေႃႈ၊ ၼိုင်ႈၵေႃႉၵေႃႈ ၼိုင်ႈမိူင်း ႁဵတ်းၼႆ။ ၵူၺ်းၼႃႇ ဢၼ်တီႈၶဝ်လႆႈတွၵ်ႇႁေ တၵ်ႉၼႆႉဢွၵ်ႇမႃးၼၼ်ႉတႄႉၵေႃႈ မၼ်းမီးလၢႆလၢႆလွင်ႈၶႃႈၼေႃႈ တီႈဢၼ်မိူၼ်ၵၼ်ၼႆၶႃႈၼႃႇ။ ဢၼ်မိူၼ်ၵၼ်ႁႅင်းၼႃႇၼႆႉတႄႉၵေႃႈ ၼႂ်းပီ 2025 ၼႆႉ ၶဝ်လၢတ်ႈဝႃႈ သိုၵ်း တေၸၢင်ႈပဵၼ်ပၢင်တိုၵ်းဝႃႈ သိုၵ်းဝႃႈ သုၵ်ႉသုၵ်ႉသၵ်ႉသၵ်ႉ ယဝ်ႉၵေႃႈ သိုၵ်းၵမ်ႇၽႃႇ လႄႈ ၸိူဝ်းၼႆႉၼၼ်ႉၼႃႇၼေႃႈ။ ဢေႃႈၶႃႈ ၼႆႉတႄႉၵေႃႈ ပဵၼ်ၶေႃႈတၵ်ႉၼႆႉၵူၺ်းၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈလႆႈ။ ၸွင်ႇမၼ်းတေပဵၼ်မႃးၸွမ်းၼင်ႇတီႈဢၼ်ၶဝ်တၵ်ႉၼႆႉတႄႉယူႇႁႃႉၼႆၼၼ်ႉတႄႉၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇၸွမ်းၼႆၶႃႈၼေႃႈ။ ယႃႇပေတူၵ်းၸႂ်ႁႅင်းၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၶေႃႈတၵ်ႉၼႆႉၶွင်မေႃလူမေႃတွၵ်ႇၶဝ် ႁဵတ်းၼၼ်ၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉ ဢွၵ်ႇဝႆႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႇ။ ၵေႃႈဢၼ်ၶႂ်ႈလၢတ်ႈၶႃႈၼေႃႈ ၵေႃႈယႃႇပေတူၵ်းၸႂ်ၶႃႈ။ မိူင်းၵူၼ်းလူင်ၼႆႉ မၼ်းဢမ်ႇၸႂ်ႈဝႃႈမီးႁဝ်းၵူၺ်း မီးတင်းပိူၼ်ႈတင်းႁဝ်း ႁဵတ်းၼႆၶႃႈၼေႃႈ။ ၼႆႉတႄႉၵေႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁူႉၶိုတ်းတၼ်းၼၼ်ႉၼႆၵေႃႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵူၺ်း။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။